လႃႈ ၶႂ်ႈငိၼ်းထိုင်မိူဝ်ႈလႂ်လႃႈၼႆႉ။ ပၢႆႉသဵင်မွင်းဢႃႈ၊ ပၢႆႉသဵင်မွင်း။ တၢႆလႃႈ မႅဝ်းဢိူၺ်း။ ႁၢင်ႈလီ ႁၢင်ႈလီ မူတ်းသူမ်ႈ မႃးတႆႇၼႃႈၵွင်ႈ လႄႈ ထူပ်းတႅမ်ႇလီလီၼႃႇ။ တၢင်းၶေႃး မီးႁႃႉ ၼမ်ႉပူပႃလႃႉ။ မီးဢေႃႈ။ မီးၼႂ်းတူႈၼႃႇ။ မီးၼႂ်းတူႈယဵၼ်ၶႃႈၼႃႇ။ ႁဝ်းႁဵတ်းလွင်ႈဢီႇသၢၼ်ႇ ႁဝ်းႁႆႈၼႂ်းဝၢၼ်ႈတွင်းဢႃႈ။ ဢေႃႈ ဢၼ်ၼွင်ႉၵႂႃႇပွၵ်ႈဢႃႈ။ ယွမ်းႁႂ်ႈၼွင်ႉၼူၼ်းပွၵ်ႈၵမ်းလႃႈ။ ၼွင်ႉမူၺ်ၵႂႃႇပွၵ်ႈဝႃႈ။ ဢမ်ႇႁူႉဢႃႈ ၶူးသူပဵၼ်ၽႂ်ၵေႃႈ ထၢမ်တူၺ်းၵမ်းၵွၼ်ႇလႃႈ။ ဝႃႈၼၼ် ပိူၼ်ႈႁိုဝ်ဝႃႈ ၸၢႆးလူးမိူင်းပၢတ်ႇ။ သဵင်ၶိတ်ႇ သဵင်ၶိတ်ႇ တူၺ်းယွင်ႈမႃး မႃးၶိုၼ်းၼႃႇ တူၺ်းယွင်ႈ။ ၸႂ်ႈၶႃႈဝႃႈ မီးၼႂ်းၵႄႈမၼ်းၼႃႇ မီးသွင်ႇၼမ်ႉၶႅင်ၼၼ်ႉၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉလႄႈ ၵေႃႈပဵၼ်ၼွင်ႉမွၼ်းၵေႃႈထၢမ်ဝႃႈ ၼွင်ႉယွင်ႇၶဝ်ၵိၼ်ၽၵ်းသိပ်းသွင်မီႇမႃးၼႆၼေႃႈ။ တီႈသမ်ႉဝႃႈလၢတ်ႈမႃးၵေႃႈ ပီၵွၼ်ႇႁူႉၼႃႇၼႆၼၼ်ႉလႄႈ ပီၵွၼ်ႇၼႆႉ ၶိုၼ်းဢဝ်ၼႂ်းၵၢင်ၵွင်ႉႁွင်ႈသႂ်ႇ ပီၼႆႉၶိုၼ်း တုမ်ႉတွပ်ႇၶေႃႈၵႂၢမ်း ၼွင်ႉသႅင်ဝၼ်း ၶဝ် ၼႆႉၵေႃႈ ပီႈၼွင်ႉ ယႃႇပေၶျေႃႉၸိုဝ်ႈသဵင်။ ပီႈၸၢႆးလုင်းမိူင်းပၢၼ်ႇၼေႃႈ ဢဝ်မႃးၼႃႈၶုၼ်ၼႃႈ။ မိူဝ်ႈလႂ်ႁုင်တေပဵၼ်ၵႃႈ မေႃၵႃႈၼႃႇ။ ၼၼ်ႉၼႃႇၵႃႈ တႃႇႁၵ်ႉၵႃႈၵွၼ်ႇၼႃႇ ၵွၼ်ႇၼႃႇ။ ၵဝ်လႄႈ ဢဝ်တူၺ်း ၼေႃႈ ယဝ်ႉၼႃႇ။ ပေႃးယဝ်ႉလူး ပေႃးႁဝ်းတၢႆ ပေႃးတၢင်ႇပေႃးႁၢင်ႈ တိုၵ်ႉတွပ်ႇၵၼ်ၼေႃႈ။ မၼ်းၸႂ်ႈတႄႉၵႃႈ ၵမ်းပဵၼ်ၼီႈၵၼ်ၼေႃႈ။ ဢၼ်မႃးၵေႃႈ မႃးဝႃႈ တႄႉၸႂ်ႈၵေႃႈ ၵမ်းပဵၼ်ၼီႈဝႆႉ ပိူၼ်ႈႁဵတ်း ၼႆႉ ပိူၼ်ႈႁဵတ်း ၸိၵျေႃႇ ၼႆႉ ၼႃႇ။ ၵမ်းတီႈၼိုင်ႈၵၼ်ၼႃႇ ၵမ်းတီႈၼိုင်ႈၵၼ်ၼႃႇ။ ၸႂ်ႈ။ ႁဝ်းတႅၼ်းၼႆႉ ႁဝ်းတႅၼ်းၼႆႉ တီႈသွင်ၶႃႈ မၼ်းတီႈၼိုင်ႈၵၼ် ႁဝ်းတႅၼ်းၼႆႉ ၶိုၼ်းတိုၼ်းယဝ်ႉတူၺ်းၼႃႇၼႆႉ။ လႆႈပဵၼ်လီၼႃႇ။ တၢၼ်ႇလီၶႂ်ႈဝၢင်းၸွမ်းၶႃႈလႃႈၼေႃႈ။ ပေႃႈႁိူၼ်းပိူၼ်ႈၼႆႉ မေႃၵဝ်ႇၼႃႇ ၵေႃႉႁႃၶဝ်ႈတႅင် ယၵ်ႉလိမ်ႇမၼ်းၵမ်းလဵဝ်ၼႆႉ။ မႂ်ႇသုင်ၵၢင်ဝၼ်းၶႃႈ ပၼ်ႁႅင်းၸႂ်ယူႇၶႃႈ ၵူႈၵေႃႉ ယိၼ်းၸူမ်းၼမ်ၼမ်ၶႃႈ။ ၵေႃႈပဵၼ်ၼၼ်ႉ ၼၼ်ႉၵေႃႈႁဵတ်းဝႃႈ ႁၵ်ႉပီႈၼမ်လိူဝ်ၵႄႈတွၼ်ႈ မွၼ်းၵေႃႈႁၵ်ႉလိူဝ်ၵႄႈဢလႃး 2-5 ပီလႄႈ ၼွင်ႉမႃးႁွတ်ႈႁွတ်ႈမႃးၵေႃႈ ၵၼ်တင်းဝၼ်းၼႂ်းၸႂ် ပီႈယွၼ်းယွၼ်း တၢင်ႇၸိုင်ႈသၵ်းတႄႉ ၶိုၼ်းသူႇတူဝ်ၶိုၼ်းၼေႃႈ။ ၼၢင်းၶမ်း ပီႈဝႃႈၼၼ်ႉၵေႃႈ လႆႈပဵၼ်လုၵ်ႈမေး ၼုင်ႈၼႄပိူၼ်ႈဝႃႈ ၼႃႈၵႂၢင်ႈယၢမ်းမိူဝ်ႈၵၢင်ၶိုၼ်း။ ၸဵမ်ယဝ်ႉ ၸဵမ်ယဝ်ႉ ၼႆၼေႃႈၼႃႈ။ တႃႈလိၼ်ၵေႃႈ ပီႈၸၼ်ၸူမ်း လၢတ်ႈၼမ်ႉၵေႃႈ ပီႈၸၼ်ၸူမ်းယူႇ ၼႆၼေႃႈ။ ၼႆၼႃႈ ႁၢင်ႈဢႃႈ တီႈတႄႉၼႃႈ ဝၢင်းဢဝ်လႆႈမႃး ႁူပ်ႉထူပ်း ၼၼ်ႉၼႆႉ မၼ်းဢွၼ်ၵေႃႈပဵၼ်ၼေႃႈၼႃႈ ပီႈၵေႃႈၶဝ်ပဵၼ်သေၵူၼ်း ၽၢၼ်သႃႇပႃႇ ႁဵတ်းၼႃးလိၼ်ၵူၼ်း ႁဵတ်းသူၼ်ၵႂၢင်ႈ သၢၵ်ႈတိၼ်ႁၢမ်းတိုဝ်း ပၢႆးမိုဝ်းၵေႃႈလႃႈ တၢင်းၼႃႈလီ တႃႇပၢႆးႁူင်းၵႂၢင်ႈ သႅင်ၼၼ်ႉၼေႃႈ။ ယွင်ႈၵၼ်ပၢၼ်ၼႆႉ ယွင်ႈၵၼ်ပၢၼ်ၼႆႉ ပဵၼ် ဢႃႇၼႃႇ ပီႈယႂ်ႇလၢတ်ႈတႅင်ႇ ၸုင်မိူင်းပီႈမႃးယဝ်ႉယိင်းဢိူဝ်ႈ မႃးၶဝ်ႁဵတ်းလုၵ်ႈလဵင်ႉဢႃႈ လုၵ်ႈၼွင်ႉပိူၼ်ႈမိူင်းဝႆႉၼႆၵေႃႈ ယိၼ်းၼႃႇ ယၢပ်ႇၸႂ်ႁဝ်းတႄႉၵႃႈႁဝ်း။ ဝႃႈၼၢင်းဢိူၺ်း ၼၢင်းၵေႃႈဝႃႈ ပီႈၼႆႉႁၢင်ႈလီၼႅၼ်ႈမႃးဝႃႈ ၸဵမ်ၼင်ႇဝႃႈ ပီႈ ၽယႃးၵႃႇသၢၵ်ႈ ပဵၼ်တူၼ်ႈဝၢၼ်ႈ ၼႆၵေႃႈၼေႃႈ တွၼ်ႈၼင်ႇပႆႇမီး ပတႄႉသွင်တႄႉ ပတိၼႃႇ သူၼ် ၽယႃးၵႃႇယိင်းႁဝ်း ပီႈ ပဵၼ်ထႅင်ႈၵူၼ်းတူၵ်းၵူၼ်းယၢၵ်ႈ ယိင်းဢိူၺ်း ၶွင်ႁွတ်ႈမႃး ထုၵ်ႇတၢင်းလၢတ်ႈမိူင်းၼႆႉၼႆၵေႃႈ မႃးသမ်ႉသဝ်း ယူႇႁင်းၵေႃႉလဵဝ် ၼႆႉၼႆႉ ၼွင်ႉဢိူၺ်း ပီႈၼႆႉ သင်ပဵၼ်မႆႉၵေႃႈ ႁၢင်ႈပိူၼ်ႈၼႃႇ တွၵ်ႇဝႃႈ သင်ပဵၼ်မႆႉၵေႃႈ ႁၢင်ႈၵေႃႈ တေသင်ၵိၼ်ယဝ်ႉၼႃႇ ပီႈ ၵွပ်ႈၵေႃႈ ႁဝ်းပီႈပဵၼ်ဝႆႉၵူၼ်းၼိုင်ႈ ၼႃႈပႃႇမႃႇလဵဝ် ႁၼ်ၵေႃႈႁၼ်သႃႇပႃႇ။ ၼၢင်း ၼၢင်း လၢတ်ႈမႃး ၵူႈၵမ်းမႃး ၵူႈၵမ်းမႃး ၶမ်းၼၼ်ႉ ယိင်းဢႃႈ ပီႈႁဝ်း လၢတ်ႈၼႄၵေႃႈ ၸိုင်သမ်ႉၵႂႃႇ ႁၼ်ၸႂ်သမ်ႉၵႂႃႇ ဢၼ်ၼၼ်ႉ ၸႂ်ၵေႃႈ ဢေႃႈ ၼၼ်ႉၼႃႇ။